မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 25 လိူၼ်ထူၼ်ႈထီႉ 4 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း တေမီးယူႇသွင်တွၼ်ႈၶႃႈ။ တွၼ်ႈထီႉၼိုင်ႈၶႃႈၼေႃႈ ၶွမ်ႇပၼီႇ ၵဵဝ်ႇၵပ်းဝႆႉလွင်ႈ ထႅၵ်ႉၼူဝ်ႇလူဝ်ႇၵျီႇ ၸိုဝ်ႈသဵင်ယႂ်ႇလိုဝ်းလင် ပိုၼ်ၽၢဝ်ႇ တေပူတ်းၽူႈႁၢပ်ႇၵၢၼ်။ ၶၢဝ်ႇထႅင်ႈႁူဝ်ၼိုင်ႈၵေႃႈ မီးၼၢင်းယိင်းၵေႃႉၼိုင်ႈၶႃႈၼေႃႈ ဝႆႉၶူၼ်ႁူဝ်ယၢဝ်း ယွၼ်ႉပိူဝ်ႈယုမ်ႇယမ်ဝႃႈ ပဵၼ်ၶူၼ်ႁူဝ်ထွတ်ႈမႅတ်ႈ ဝႃႈၸိူင်ႉၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ပၢႆးမၢၵ်ႈမီးၼႆႉၶႃႈၼေႃႈ။ ၼႆႉၵေႃႈ ၶွမ်ႇပၼီႇၸိုဝ်ႈယႂ်ႇၶႃႈၼေႃႈ ဢၼ်ႁဵတ်းၵဵဝ်ႇၵပ်းလူၺ်ႈလွင်ႈ ထႅၵ်ႉၼူဝ်ႇလူဝ်ႇၵျီႇ ပိုၼ်ၽၢဝ်ႇ တေပူတ်းၽူႈႁၢပ်ႇၵၢၼ်ဢွၵ်ႇၼႆႉ တင်းၼမ်တင်းလၢႆၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈထီႉ 4 ပီ 2025 ၼႆႉ ၶွမ်ႇပၼီႇယႂ်ႇ ဢၼ်မီးၸိုဝ်ႈဝႃႈ Intel ၶႃႈ ပဵၼ်ၶွမ်ႇပၼီႇ ထႅၵ်ႉၼူဝ်ႇလူဝ်ႇၵျီႇ ယႂ်ႇလူင်ၵေႃႈဝႃႈလႆႈၶႃႈ ႁၢင်ႈႁႅၼ်းတီႈတေ ပူတ်းၽူႈႁၢပ်ႇၵၢၼ်ဢွၵ်ႇ ပေႃးဝႃႈဢဝ်ႁူဝ်ပၢၵ်ႇမၼ်းဝႃႈၼႆၸိုင် ႁူဝ်ပၢၵ်ႇလႂ် 20% ၼႂ်းဝူင်ႈၼႆႉ ႁဵတ်းၸိူင်ႉၼႆဢေႃႈ ပိူဝ်ႈတႃႇတေ ၶိုၼ်းပတ်းပူလူမေးပိူင်ႁဵတ်းၵၢၼ်လႄႈ လူတ်းယွမ်းၵႃႈၸႂ်ႉၸၢႆႇ ၾၢႆႇၼိုင်ႈၵေႃႈ တေဢဝ် AI ၼႆႉ မႃးႁဵတ်းၵၢၼ်။ လွင်ႈပူတ်းၽူႈႁၢပ်ႇၵၢၼ် ပွၵ်ႈၵမ်းၼႆႉၼႆႉၵေႃႈ ပဵၼ်ဝၢႆးလင်သေ ဢၼ်ပဵၼ်ၽူႈပွင်ၵၢၼ်လူင် CEO လိပ်ႉဝူႇတၼ်ႇၼႆႉၶႃႈ လႆႈၶဝ်ႈမႃးႁပ်ႉၼႃႈတီႈပုၼ်ႈၽွၼ်း တၼ်းႁဵင်းမႂ်ႇ မိူဝ်ႈလိူၼ်တီႈပူၼ်ႉမႃးၼႆႉၶႃႈ။ ယဝ်ႉၵေႃႈ ၼင်ႇႁိုဝ်ၶွမ်ႇပၼီႇတေႁိူဝ်ႈႁိူင်းၶိုၼ်ႈယႂ်ႇလႄႈ လူတ်းယွမ်းၵႃႈၸႂ်ႉၸၢႆႇသေ တိူဝ်းမီးၼမ်ႉမႅတ်ႈၼမ်ႉတွၼ်းမႃးၼၼ်ႉ မၼ်းၸၢႆးၼႆႉၵေႃႈ တေၶိုင်ၵၢၼ်ၵႂႃႇ လူၺ်ႈပူတ်းၽူႈႁၢပ်ႇၵၢၼ် လူတ်းယွမ်းၵႃႈၸႂ်ႉၸၢႆႇသေလႄႈ ဢဝ် AI ၼႆႉ မႃးၶိုင်ၵၢၼ် မႃးၸွႆႈၵၢၼ်ၵႂႃႇ ဝႃႈႁဵတ်းၼႆၶႃႈဢေႃႈ။ ၶွမ်ႇပၼီႇဢၼ်ၼႆႉၶႃႈ ငဝ်ႈမၼ်းၼႆႉ မီးဝႆႉယူႇတီႈ ၶႄႇလီႇၾေႃးၼီးယႃး မိူင်းဢမေႇရိၵႃး။ ၽူႈႁၢပ်ႇၵၢၼ်တင်းသဵင်ႈတင်းမူတ်းၼႆႉ မီးယူႇ 108,900 ၵေႃႉ။ မိူဝ်ႈပီတီႈပူၼ်ႉမႃးၼၼ်ႉၼႆ ၶွမ်ႇပၼီႇၼႆႉၵေႃႈ ယၢမ်ႈပူတ်းဢွၵ်ႇၽူႈႁၢပ်ႇၵၢၼ် 15,000 ၵေႃႉ ဝႃႈၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢႆး ၵူၺ်းၵႃႈဝႃႈပဵၼ်လွင်ႈတႄႉၼႆၶႃႈဢေႃႈ။ မီးၼၢင်းယိင်းၵေႃႉၼိုင်ႈ ဝႆႉၶူၼ်ႁူဝ်တၢင်းယၢဝ်းမၼ်းၼႆႉ မဵတ်ႉပၢႆ ယွၼ်ႉပိူဝ်ႈယုမ်ႇယမ်ဝႃႈ ပဵၼ်ၶူၼ်ႁူဝ်ဢၼ်ထွတ်ႈဢၼ်မႅတ်ႈ ဝႃႈၼႆ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 4 ပီ 2025 ၼႆႉ တၢင်းၾၢႆႇၽူႈသိုဝ်ႇၶၢဝ်ႇၶဝ် လႆႈႁပ်ႉႁူႉလွင်ႈတၢင်းပိူင်ပဵၼ်မၼ်းၼၼ်ႉႁေၵေႃႈ လႆႈလူင်းပိုၼ်ႉတီႈၵႂႃႇတီႈဝၢၼ်ႈတႃႈႁိူဝ်း ဢိူင်ႇဝၢင်းဝူၼ်း ၸႄႈဝဵင်းၵၼ်းတင်ႈ ၸႄႈတွၼ်ႈတရၢင်းၼႆၶႃႈ။ ပဵၼ်ႁိူၼ်းၶွင် ၼၢင်းသၢဝ် ၼတ်ႉၶျႃႇ ထွင်းဢဵပ်ႇ ဢမ်ႇၼၼ်ၵေႃႈ ၸိုဝ်ႈလဵၼ်ႈႁွင်ႉဝႃႈ ပီႈယွၼ်ႉၼႆၼေႃႈ ဢႃႇယုလႆႈ 50 ပီ။ ၽိူဝ်ႇဝႃႈ ၵႂႃႇထိုင်ယဝ်ႉၼႆၶႃႈ ၶူၼ်ႁူဝ်ပီႈယွၼ်ႉၼၼ်ႉၵေႃႈ ပႅၵ်ႇပႅၵ်ႇပိူင်ပိူင်ဝႆႉၶႃႈၼေႃႈ မၼ်းယၢဝ်းလူင်ဝႆႉ ၸိူင်ႉၼင်ႇတီႈႁဝ်းၶႃႈႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ တၢင်းယၢဝ်းမၼ်းၼႆႉတႄႉၵေႃႈ မီးယူႇ 1.17 မဵတ်ႉၼေႃႈ ဢမ်ႇၸၢင်ႈဢဝ်ၽႅၵ်ႇဢွၵ်ႇၵၼ်လႆႈ ဝီၵေႃႈဢမ်ႇလႆႈ ႁဵတ်းၼႆၼႃႇ မိူၼ်ၸိူင်ႉပိူၼ်ႈဢဝ်ၵၢဝ်းဝႃႈႁင်ဝႃႈၸိူင်ႉၼႆၼႆႉ မႃးတႃးဝႆႉၼႆၼေႃႈ။ လွင်ႈၼႆႉ ၵူၼ်းဝၢၼ်ႈၶဝ်တႄႉၵေႃႈ ယုမ်ႇယမ်ဝႃႈ ပဵၼ်ၶူၼ်ႁူဝ်ထွတ်ႈမႅတ်ႈ ၶူၼ်ႁူဝ်ၽီၶျေႃႉ ၽူမ်ၽီၶျေႃႉ ဝႃႈၼႆ။ ပီႈယွၼ်ႉလၢတ်ႈၼႄဝႃႈ ဢၼ်ၶူၼ်ႁူဝ်ၼႆႉၶႃႈၼႃႇ မၼ်းမီးၸိူင်ႉၼႆမႃး မၼ်းပဵၼ်ၸိူင်ႉၼႆမႃးၼႆႉ ၸဵမ်မိူဝ်ႈ 10 ပီတီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ မိူဝ်ႈၽွင်းၼင်ႇၼၼ်ၼႆႉၼႆ မၼ်းၼၢင်းၼႆႉ တိုၵ်ႉၼွၼ်းယူႇလီလီၶႃႈၼေႃႈ ယဝ်ႉၵေႃႈ ၽႃႉပၢင်ႇမိူင်းလႅင်းမႃးဝႃႈသင်ဝႃႈ ၸိူင်ႉၼႆ တိုၼ်ႇၶိုၼ်ႈမႃး။ ၽိူဝ်ႇဝႃႈတိုၼ်ႇၶိုၼ်ႈမႃးယဝ်ႉၼႆၵေႃႈ ႁူပ်ႉထူပ်းႁၼ်ဝႃႈ ၶူၼ်ႁူဝ်မၼ်းၼႆႉ တိတ်းၸပ်းၵၼ် တိတ်းၸပ်းၵၼ် မိူဝ်ႈတႄႇမၼ်းတႄႉၵေႃႈ ပဵၼ်လဵၵ်ႉလဵၵ်ႉဢွၼ်ႇၵူၺ်းၶႃႈၼႃႇ ပဵၼ်ၵဵဝ်လဵၵ်ႉလဵၵ်ႉႁဵတ်းၼႆၼေႃႈ ၵေႃႈၶတ်းၸႂ်ဝီ ဝီၸိူင်ႉႁိုဝ်ၵေႃႈ ဝီဢမ်ႇလႆႈ ဝီၸိူင်ႉႁိုဝ်ၵေႃႈ မၼ်းဢမ်ႇပွင်ႇႁဵတ်းၼႆၼေႃႈ။ ႁဵတ်းလႄႈ ဢၼ်ပဵၼ်လွၼ်ၶူၼ်ႁူဝ်တီႈမၼ်းၵဵဝ်ႇၵၼ်ၼႆႉၵေႃႈ ယႂ်ႇမႃး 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 တိၵ်းတိၵ်း လိုၼ်းသုတ်းၵေႃႈ ပဵၼ်လွၼ်ၵဵဝ်ႇၵၼ်တင်းၵွၵ်းၼေႃႈ။ မၼ်းၼၢင်းၼႆႉ ၶတ်းၸႂ်ၵႅတ်းပႅတ်ႈၶႃႈၼေႃႈ ၵူၺ်းၵႃႈဝႃႈ ဢမ်ႇဢွင်ႇၼႆၶႃႈၼေႃႈ ၶူၼ်ႁူဝ်မၼ်းၵေႃႈ တိုၵ်ႉပဵၼ်မိူၼ်ၵဝ်ႇယူႇတိၵ်းတိၵ်းၼႆၼႃႇ။ မၼ်းၼၢင်းၵေႃႈ တေႁိုင်ၼႆၼႆၵေႃႈ လႆႈၵႂႃႇ မွၵ်ႇႁွင်ႉဢဝ် ဢၼ်ပဵၼ်မႃႉၶီႇၶႃႈၼေႃႈ ဢၼ်ပဵၼ် ၸဝ်ႈတီႈၸဝ်ႈပေႃႈၸဝ်ႈႁၢင်ၶဝ်လူင်းၼၼ်ႉၶႃႈၼႃႇ မႃးၵႅတ်းပၼ် ႁဵတ်းၼႆ ၽိူဝ်ႇဝႃႈမႃးၵႅတ်းၵေႃႈ ဢၼ်ပဵၼ် ၶူးမေႃၶဝ်ၶႃႈၼေႃႈ ၸဝ်ႈပေႃႈၸဝ်ႈႁၢင်ၶဝ်ၼၼ်ႉၵေႃႈ ဢဝ်ယူႇလီပႅတ်ႈ ပဵၼ်ႁႅင်းၼႃႇ ႁဵတ်းၼႆၼႃႇ။ တူဝ်မၼ်းၼၢင်းၼႆႉတႄႉၵေႃႈ ဢမ်ႇပဵၼ်ႁၢင်ႈၼႆၼေႃႈ။ မၼ်းၼၢင်းၵေႃႈဝႃႈ ဢေႈ တေႁဵတ်းၸိူင်ႉႁိုဝ်လႃႇၼႆ ပိူဝ်ႈတႃႇတေလႆႈႁႃတၢင်းဢွၵ်ႇၼႆ။ ၵမ်းၼၼ်ႉ မၼ်းၼၢင်းၵေႃႈ တႅပ်းတတ်းထႃပႅတ်ႈမူတ်းမူတ်းၶႃႈ။ ၽိူဝ်ႇဝႃႈထႃမူတ်းယဝ်ႉၼႆ ၶူၼ်ႁူဝ်ဢွၵ်ႇမႃးမႂ်ႇထႅင်ႈၵေႃႈ သမ်ႉမႃးပဵၼ်လွၼ် မႃးၵဵဝ်ႇၵၼ်ထႅင်ႈႁဵတ်းၼႆၼေႃႈ။ မၼ်းၼၢင်းၵေႃႈဝႃႈ ဢိူဝ်ႈ တေႁိုဝ်ၼႆ ဢမ်ႇၸၢင်ႈႁိုဝ်ၵႄႈၶႆယူႇႁဵတ်းၼႆ။ မၼ်းၼၢင်းၵေႃႈ ဝူၼ်ႉၵႂၢင်ႈလႄႈ ဝူၼ်ႉၼမ်ဝႆႉယူႇၼႆၶႃႈ။ မီးၶိုၼ်းၼိုင်ႈၼေႃႈ မၼ်းၼၢင်းၼႆႉၵေႃႈ ၼွၼ်းၾၼ်ႁၼ်ၽူႈၸၢႆးၵေႃႉၼိုင်ႈ တေလႆႈဝႃႈပဵၼ်ပူႇထဝ်ႈၼေႃႈ ၶဝ်ႈမႃးတီႈၼႂ်းၾၼ်မၼ်းၼၼ်ႉႁႅဝ်ၵေႃႈ မႃးလၢတ်ႈၼႄမၼ်းၼၢင်းဝႃႈ ၶူၼ်ႁူဝ်ၼႆႉ ပဵၼ်ၶူၼ်ႁူဝ်ထွတ်ႈ ၶူၼ်ႁူဝ်မႅတ်ႈ မၼ်းတေၵႅတ်ႇၵင်ႈႁႄႉၵင်ႈၽေးပၼ်သူ ပေႃးဢမ်ႇယုမ်ႇၵေႃႈ ဢဝ်ၵွင်ႈၼႆႉမႃးယိုဝ်းလႄႈ ဢဝ်ၵွင်ႈယိုဝ်းၵေႃႈ မၼ်းတေဢမ်ႇပဵၼ်ၾႆးၼႃႇ ၼႆၼၼ်ႉၼႃႇၼေႃႈ။ ၵမ်းၼႆႉ မၼ်းၼၢင်းၵေႃႈ ၸႂ်ႈတႄႉႁႃႉၼႆ သင်သင်ႁဵတ်းၼႆၼေႃႈ။ ႁႄႉလႄႈ မၼ်းၼၢင်းၼႆႉၵေႃႈ ဢဝ်ၵွင်ႈယၢမ်း တီႈဢၼ်ၵူၼ်းဝၢၼ်ႈၶဝ်မီးဝႃႈသင်ဝႃႈၼႆၼေႃႈ မႃးၸၢမ်းယိုဝ်းတူၺ်းၼႆႉၵေႃႈ ပွင်ႇဝႃႈၵွင်ႈၼၼ်ႉ ဢမ်ႇပဵၼ်ၾႆးတႄႉႁဵတ်းၼႆဢေႃႈ။ တင်ႈဢဝ်ၼၼ်ႉမႃးၼႆႉ မၼ်းၼၢင်းၵေႃႈယုမ်ႇယမ်ဝႃႈ ပဵၼ်ၶူၼ်ႁူဝ်လိုၵ်ႉလပ်ႉ ပဵၼ်ၶူၼ်ႁူဝ် ထွတ်ႈထွတ်ႈမႅတ်ႈမႅတ်ႈၼႆႁႄႉလႄႈၵေႃႈ ၵႅတ်းထႅင်ႈႁႄႉပေႃးၵႂႃႇယဝ်ႉဝႃႈ ၸိူင်ႉၼႆဢေႃႈ။ ႁဵတ်းၼႆၵေႃႈ ၶၢဝ်းတၢင်းၵေႃႈ ႁိုင်မႃးၵေႃႈ သမ်ႉပေႃး 10 ပီယဝ်ႉ ၸိူင်ႉၼႆၼၼ်ႉၼႃႇၼႃႇ။ ႁႄႉလႄႈ ၶူၼ်ႁူဝ်ဢၼ်တီႈမၼ်းၼၢင်းယၢမ်ႈထႃႇဢွၵ်ႇပႅတ်ႈမိူဝ်ႈၽွင်းၼၼ်ႉၼႆႉၼႆၵေႃႈ မီးသိုၵ်းၶဝ် ပလိၵ်ႈၶဝ် ဢၼ်ႁပ်ႉၼႃႈတီႈပုၼ်ႈၽွၼ်းဝႆႉယူႇတီႈသၢမ်ၸႄႈတွၼ်ႈမိူင်းထႆး ပွတ်းတွၼ်ႈတႂ်ႈၼၼ်ႉၼႆၵေႃႈ မႃးယွၼ်းဢဝ်ၵႂႃႇၵူဝ်းၵႂၢႆႇ ယွၼ်ႉပိူဝ်ႈယုမ်ႇယမ်ဝႃႈ မၼ်းပဵၼ်ၶူဝ်းသွင်ႇလီ ၼင်ႇႁိုဝ်တေၸၢင်ႈႁႄႉၵင်ႈၽေးၼေႃႈ ၽေးၵွင်ႈ ၽေးႁၢင်ႈ ၽေးလၢႆလၢႆမဵဝ်း ၸိူင်ႉၼႆဢႃႇၼေႃႈ။ ၽိူဝ်ႇဝႃႈႁဵတ်းၼၼ်ႁႄႉၵေႃႈ မၼ်းၼၢင်းၵေႃႈပၼ်ၵႂႃႇၶႃႈၼေႃႈ။ ႁႄႉၵေႃႈလႆႈႁူႉဝႃႈ ၵူၼ်းတီႈဢၼ်ဢဝ်ၶူၼ်ႁူဝ်ၵႂႃႇၼၼ်ႉ ဢဝ်ၶူၼ်ႁူဝ်ၵႂႃႇၵူဝ်းၵႂၢႆႇၼၼ်ႉၶႃႈ ဢမ်ႇပဵၼ်ႁၢင်ႈၶႃႈဝႃႈၼႃႇ လွတ်ႈၽေးလွတ်ႈလၢၼ်ႇ ႁဵတ်းၸိူင်ႉၼႆၶႃႈ ဢဝ်လွတ်ႈၵွင်ႈ လွတ်ႈၵၢင်ႇ ႁဵတ်းၼႆၼေႃႈ။ ၵမ်းၼႆႉ ၽူႈသိုဝ်ႇၶၢဝ်ႇၶဝ်ၵေႃႈထၢမ်ဝႃႈ ၸွင်ႇသူႁႃမီးၸူၵ်ႈမီးလၢပ်ႈ မီးႁၢင်ႈၸွင်ႇမႃးထွင်ႇမႃးမႃးပၢၼ်ၼႆႉႁၢင်ႈႁႃႉၼႆ မၼ်းၼၢင်းတႄႉၵေႃႈဝႃႈ ဢမ်ႇလႆႈၸူၵ်ႈလႆႈလၢပ်ႈ ဢမ်ႇလႆႈတိူဝ်ႉထီႇတိူဝ်ႉႁၢင်ႈၼၼ်ႉၼႃႇၼေႃႈ။ ၵူၺ်းၼႃႇဝႃႈ ပၢႆးယူႇလီမၼ်းၼၢင်းၼႆႉတႄႉၵေႃႈ ၶႅမ်ႉၼႃႇ ဢမ်ႇလႆႈၵႂႃႇႁႃမေႃသင် ႁဵတ်းၼႆဢေႃႈ။ မၼ်းၵေႃႈၸႂ်ႉၽဝၸၢတ်ႈပၢၼ် ၼင်ႇၵူၼ်းယူဝ်းယူဝ်း ၵူႈမိုဝ်ႉၵူႈဝၼ်းၵူၺ်းၼႆၶႃႈ။ ၵူၺ်းၵႃႈဝႃႈ ငိၼ်းမၢင်ပွၵ်ႈမၢင်လႂ်ၵေႃႈ တေလႆႈဝႃႈၸိူင်ႉႁိုဝ် ပေႃးၵူၼ်းမႃးႁၼ်မႃးႁၢင်ႈၼႆၵေႃႈ ပိူၼ်ႈၵေႃႈႁၼ်ဝႃႈမၼ်းပႅၵ်ႇပႅၵ်ႇပိူင်ႈပိူင်ႈၼႆ မၼ်းၶမ်ၸႂ်လွင်ႈၼၼ်ႉၵူၺ်းၼႃႇၼေႃႈ။ ၶမ်ၸႂ်မိူဝ်ႈၶဝ်ႈၵႄႈဢွၵ်ႇၵၢင်ပိူၼ်ႈ ႁဵတ်းၼၼ်ၵူၺ်း။ ၵွပ်ႈပိူဝ်ႈပိူၼ်ႈတူၺ်းႁၼ်ဝႃႈမၼ်းၼၢင်းၼႆႉလၢၵ်ႇလၢႆး ႁဵတ်းၼႆဢေႃႈ။ မၼ်းၼၢင်းယိုၼ်ယၼ်ဝႃႈ တေဝႆႉၶူၼ်ႁူဝ်ၽီၶျေႃႉၼႆႉ သိုပ်ႇၵႂႃႇထႅင်ႈ ဢမ်ႇဝူၼ်ႉတီႈတေၵႅတ်ႇဢွၵ်ႇထႅင်ႈယဝ်ႉ ႁဵတ်းၼႆဢေႃႈ။ ပေႃးဝႃႈသႃႇၶူၼ်ႁူဝ်ၼႆၼေႃႈ မၼ်းၼၢင်းၼႆႉၵေႃႈ လႆႈၸႂ်ႉၶၢဝ်းယၢမ်းယူႇလၢႆၸူဝ်ႈမူင်း တေႃႇၶူၼ်ႁူဝ်မၼ်းၼၢင်းပေႃးႁႅင်ႈၶိုၼ်း ႁဵတ်းၼႆၼႃႇ။ မၼ်းၼၢင်းၼႆႉ သႃႇၶူၼ်ႁူဝ် 1 ဝူင်ႈလႂ် ၼိုင်ႈထိုင်သွင်ပွၵ်ႈ ႁဵတ်းၼႆဢေႃႈ။ လိူဝ်သေၼၼ်ႉၶႃႈၼေႃႈ ဢၼ်ပဵၼ်ပီႈၼၢင်းၼႆႉၵေႃႈ လၢတ်ႈၼႄထႅင်ႈဝႃႈ မီးပွၵ်ႈၼိုင်ႈၼႆ ယၢမ်ႈမီးၵူၼ်းသိုၵ်းၼေႃႈ မႃးယွၼ်းသဵၼ်ႈၶူၼ်ႁူဝ်ၼႆႉ ၸပ်းတူဝ်ၵႂႃႇ။ ယဝ်ႉၵေႃႈ မီးယူႇပွၵ်ႈၼိုင်ႈဝႃႈၼႃႇ မိူၼ်ၼင်ႇၵူၼ်းၽူႈႁပ်ႉၵၢၼ်ၼႆႉ တေလႆႈၶိုၼ်ႈၵႃး ႁႄႉၵေႃႈ တေဢွၵ်ႇၶၢဝ်းတၢင်းၵႂႃႇသေတီႈတီႈ ႁဵတ်းၼႆၼေႃႈ။ ႁႄႉလႄႈ ၼႂ်းဝၼ်းၼၼ်ႉၵေႃႈ ပႃးသဵၼ်ႈမၢႆသိုၵ်း ဢၼ်မႃးဢဝ်ၶူၼ်ႁူဝ်ၵႂႃႇၼႆႉ တေလႆႈၶီႇၵႃးလမ်းၼၼ်ႉၵႂႃႇ ႁဵတ်းၼႆ။ ၵူၺ်းၵႃႈဝႃႈ လၢၵ်ႇလၢၵ်ႇလၢႆးလၢႆးဝႃႈၼႃႇ ပီႈၼွင်ႉၶႃႈ ပွၵ်ႈၼၼ်ႉသမ်ႉ မီးၵူၼ်းတၢင်ႇၵေႃႉမႃးတႅၼ်းဝႃႈ ႁဝ်းတေၵႂႃႇတႅၼ်းၼႂ်းပွၵ်ႈၼႆႉၼႃႇ သင်သင်ၼႃႇ ႁဵတ်းၼႆ ႁႄႉၵေႃႈ ႁဵတ်းႁႂ်ႈသိုၵ်းၵေႃႉၼၼ်ႉ ဢမ်ႇလႆႈၵႂႃႇႁႄႉ။ ၽိူဝ်ႇဝႃႈ ၵႃးၶဝ်ၶီႇဢွၵ်ႇၵႂႃႇယဝ်ႉၼႆၵေႃႈ ဢဝ်ၵႂႃႇၺႃးမၢၵ်ႇ ႁႄႉၵေႃႈ ၵူၼ်းၼႂ်းၵႃးၼၼ်ႉ သဵင်ႈတင်းမူတ်း လူႉသဵင်ႈတင်းမူတ်း ႁဵတ်းၼႆဝႃႈ။ ဢၼ်ၼႆႉ မၼ်းၼၢင်းၵေႃႈ ၶႆႈၼႄၼၼ်ႉၼႃႇၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈ ႁွင်ႈၵၢၼ်ၶၢဝ်ႇ မတိၶျူၼ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈလူး ႁပ်ႉထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉၵေႃႈ မၼ်းၵေႃႈပဵၼ်လွင်ႈယုမ်ႇယမ်ၼၼ်ႉၶႃႈၼႃႇၼေႃႈ။ မၢင်ၵေႃႉၵေႃႈယုမ်ႇ မၢင်ၵေႃႉၵေႃႈ ဢမ်ႇယုမ်ႇၼႆၶႃႈၼေႃႈ။ ယုမ်ႇဢမ်ႇယုမ်ႇ ဢၼ်ဝႃႈၼၼ်ႉတႄႉၵေႃႈ မၼ်းၵေႃႈယူႇတီႈ သုၼ်ႇလႆႈပၢႆးဝူၼ်ႉၶွင်တူဝ်ၸဝ်ႈၵဝ်ႇဝႃႈၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆး ဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ဢဝ်ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်း ယွၼ်းႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။